ပႆႇဢဝ်ၵူၺ်း ပႆႇၽႅဝ်ႁိူၼ်းလႆႈ မႃးဝႄႉလႄႇထလေးပၢင်းသႅၼ်ၼႆႉဢိတ်းၵႂႃႇ။ မႃးၵိၼ်တမ်သူမ်ႈႁႂ်ႈၵမ်ႉ ၵမ်ႉၵွႆႈမိူဝ်း။ ဝၢႆးသေၵိၼ်ဢႃႁၢၼ်ၼေႃႈ ၵိၼ်တမ်သူမ်ႈ ၵိၼ်ၵုင်ႈၽဝ် ယဝ်ႉၵေႃႈ ႁွႆၶႅင် တၢၼ်ႇတၢၼ်ႇယႃႇယႃႇၵေႃႈ ႁဝ်းၵမ်းၼႆႉၵေႃႈ လူင်းမႃးတဝ်ႇလႄႇတူၺ်း ၶျၢႆးႁၢတ်ႇပၢင်းသႅၼ်ၼေႃႈ ၸိုဝ်ႈလိုဝ်းလင်ဢႆႈၵႃႈ။ ၵူၺ်းၼႃႇ မိူၼ်ဝႃႈၼႃႇ မၼ်းဢမ်ႇပေႃးလီလဵၼ်ႈၵႃႈႁိုဝ်ၼႃႇ။ သၢႆးမၼ်းၼႃႇ လမ်ၽိုတ်ႉၽိုတ်ႉ ၼမ်ႉပၢင်ႇလၢႆႇ ၼမ်ႉထလေးၵေႃႈဢူၼ် လုၵ်ႈမၢဝ်ႇႁဝ်းၵေႃႈ လၵ်ႉၸၼ် လၵ်ႉၸၼ် ပဵၼ်ယုၵ်ႉယၵ်ႉဢွင်ႇဝႃႈ။ ၶေႃႈလီမီးမဵဝ်းလဵဝ်ၼႃႇ ႁၢတ်ႇပၢင်းသႅၼ်ၼႆႉ လၢၼ်ႉဢႃႁၢၼ်ၶွင်ဢၼ်ၼႆႉ ၼမ်ပေႇၸႂ်ၼႆႉၼႃႇ ဝႃႈၵိူပ်ႈဢဝ်ဢဵင်ၼေႃႈ။ ၵူၺ်းၼႃႇ ပေႃးႁႂ်ႈမႃးလဵၼ်ႈၼမ်ႉလဵၼ်ႈၼွင်တႄႉတႄႉဝႃႈဝႃႈၼႆ သူၵေႃႈၶၢမ်ႈတီႈႁဝ်းၵႂႃႇလႄႇမိူဝ်ႈဝႃးၼႆႉ ဢမ်ႇလႆႈဢိတ်း။ ၶႃႈႁဝ်းၼႆႉ သလၢႆဝႃႈသလၢႆၼႃႇ မႃးပၢတ်ႈၼႆႉဝႃႈ တင်ႈၸႂ်လီလီငၢမ်းငၢမ်း ဝႃႈတေမႃးသိုဝ်ႉ ယၢင်ႇ ထူင်ၵၼ်ၼမ်ႉ ဢၼ်တီႈသႂ်ႇထူဝ်းရသပ်းၼႆႉၵေႃႈ လႆႈလူင်းလမ်ၼမ်ႉ မႃးထၢႆႇၽၢပ်ႈတႂ်ႈၼမ်ႉၼေႃႈ ထၢႆႇၶလိပ်ႉတႂ်ႈၼမ်ႉ မႃးပၼ်ၵၼ်ၼႆၵႂႃႇ။ တင်ႈၸႂ်တင်ႈၶေႃးလီလီၵႂႃႇႁႃၸွမ်းၵဵင်းမႆႇၼႆႉ မီးႁႄႉတီႈ ၶႃႈၵေႃႈဢမ်ႇႁူႉဝႃႈတေႁႃၵၼ်လႂ် ၶဝ်ဝႃႈ ႁူႉၼၼ်လႄႈ သင်မႃးတၢင်းဢွၼ်ႊလၢႆႊၵေႃႈ ယဝ်ႉယႃႇၶႄႇၶႄႇလီငၢမ်းဢဝ်ဢႃႈ။ ဢမ်ႇပဵၼ်ဝႃႈၼႄႇ ႁႂ်ႈမၼ်းလိုမ်းပႅတ်ႈလႄႈဝႃႈ တူၺ်းလူး။ ထႅင်ႈမဵဝ်းၼိုင်ႈၵေႃႈၼေႃႈ ၵေႃႇၶၢမ်ႈၼၼ်ႉၼႃႇ ၼင်ႇၼၼ်ၼႃႇ ၶတ်းၸႂ်ၶတ်းၶေႃး ႁႂ်ႈလီလီ ဢဝ်တင်ႈၸႂ်ဝႃႈ ပေႃးထိုင်ၵၼ်ၼၼ်ႉၼေႃႈ တေၵႂႃႇထၢႆႇၶလိပ်ႉ ထၢႆႇႁႂ်ႈလီလီငၢမ်းငၢမ်း ဢၼ်ပၼ် မႃးပၼ်တူၺ်းၼႆၵႂႃႇ။ ဢမ်ႇပဵၼ်ၼၼ်ႁႄႉ ၽူၼ်ၼမ်ႉတူပ်ႇဢၼ်ၼႆႉတႄႉ ၶႃႈဢမ်ႇၸၢင်ႈႁိုဝ်ယဝ်ႉလႃႈၼႆႉ။ လႆႈမႃးၶႅပ်း လႆႈဝႃႈၶလိပ်ႉဝီႇတီႇဢူဝ်ႇၵေႃႈ မိူၼ်ၼၼ်ဝႆႉၼၼ်ႉၼႃႇ မၼ်းၶူပ်းထူၼ်ႈၼေႃႈ။ ၵမ်းၼႆႉၵေႃႈ ပဵၼ်ဝၼ်းပျၢၼ်ႇမၼ်းၼႃႇၼေႃႈ။ ႁဝ်းၵေႃႈဢွၼ်ၵၼ်မႃးဝႄႉလႄႇတီႈႁၢတ်ႇပၢင်းသႅၼ်ၼႆႉၼႃႇ မႃးဝႄႉၵိၼ်ၶဝ်ႈၵိၼ်ႁၢင်ႈၼႆႉၵေႃႈ လူင်းတဝ်တူၺ်းၼေႃႈ။ ပေႃးလုၵ်ႉႁႅၼ်းၼႆႉၵႂႃႇၵေႃႈ ပေႃးၽႅဝ်ဢယုတ်ႉထယႃးၵေႃႈ မၼ်းမီးဢႃႈ တီႈလႄႇၼႃႇ ပဵၼ်ၼမ်ႉပၢင်ႇလၢႆႇၼႃႇ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈၵေႃႈ ဢူဝ်းၵၢတ်ႇ ဢၼ်ဝႃႈ တိုဝ်ႉတၢင်းတႃႇတေလႆႈမႃးလႄႇ တီႈထလေးၼႆႉ မၼ်းယၢပ်ႇၼႃႇၼေႃႈ။ မၼ်းၶႂ်ႈၸႂ်ႉငိုၼ်းၼမ်ဝႆႉၵေႃႈၼႄႇ တီႈၵႄႇသုတ်းၼႃႇၼႄႇ 2-3 မိုၼ်ႇၼႄႇ တေလႆႈသဵင်ႈဢႃႈၼႃႇ။ ၶႃႈႁဝ်းၼႆႉၵေႃႈ မႃးထပ်းၵၼ်ၼႄႇ 3 ပီ 4 ပီဢေႃႈၵေႃႈဝႃႈ ပီမႃးၼႄႇ တေလႆႈလိုဝ်ႈႁိုဝ်မူႇဢႃႈ။ တူၺ်းၵွၼ်ႇၼေႃႈ ဝႃႈမၼ်းမီးငိုၼ်းဢႃႈ မိူဝ်ႈမႃးၼႆႉ သဵင်ႈႁႂ်ႈ သဵင်ႈၼမ်ႁႂ်ႈၵေႃႈၼႄႇ တေလႆႈလႃးၵၢၼ်လႃးငၢၼ်းၼႄႇ။ ၵမ်းၼႆႉ မႄႈထဝ်ႈဢႃႈ ဢၼ်ပႆလူင်းမႃးၵေႃႈၼၼ်ႉ မိူဝ်ႈတီႈၵႂႃႇလႄႇ တီႈၵေႃႇၶၢမ်ဢႃႈ မၼ်းဢမ်ႇလူင်းမႃးဝႃႈ ဢမ်ႇလူင်းထလေးဝႃႈၼႄႇ။ ၵႃႈၼႂ်းၼမ်ႉၶႅမ်ႉဢႃႈ ၸမ်ထိုင်ၶိုင်လူင်းမႃးဝႃႈ သလၢႆ သလၢႆၼၼ်ႉၼႃႇ။ ၵူၺ်းၼႃႇ ပေႃးပူၼ်ႉၼႆၼႆၵႂႃႇၵေႃႈ ဢမ်ႇလႆႈလဵၼ်ႈဢဝ် မီးဢလူး။ ၵမ်းပေႃးႁဝ်းလုၵ်ႉတႄႇႁႄႈတီႈၼႆႈၵႂႃႇၼေႃႈ တီႈႁၢင်ႈပၢင်းသႅၼ်ၼႆႉၼႃႇ ၶဝ်ႈဢယုတ်ႉထယႃးၵေႃႈ မၼ်းမီးဢႃႈ ၵေႃႈမၼ်းပဵၼ်ၽႅၼ်ႇလိၼ်ၼႆလႃႈ ၵေႃႈမၼ်းတေႃႇၽႅဝ်မႄႈႁွင်ႈသွၼ်မၼ်းၼၼ်ႉလႄႈ။ ဢၼ်ၼႆႉၵေႃႈ တေလႆႈၵဵပ်းၽၢပ်ႈ ၵဵပ်းတူၵ်းပၼ်းယႃးၵၢတ်ႇထလေးၼေႃႈ။ ၸူဝ်ႈပီၼႆႉ တီႈႁဝ်းမႃးလႄႇၵမ်းၼႆႉ မႃးပၼ် ၾႅၼ်းၶလပ်ႉၼေႃႈ ၾႅၼ်း ပိူၼ်ႈႁွင်ႉဝႃႈႁိုဝ်ဢႃႈ ၵူၼ်းတိတ်းတၢမ်းၶျွင်ႈၶႃႈႁဝ်းၼေႃႈ ႁႂ်ႈလႆႈႁူႉလႆႈႁၼ်ၸိူင်ႉၼင်ႇပိူၼ်ႈဝႃႈ ႁဝ်းၵေႃႈ ပေႃးမီးတိုဝ်ႉတၢင်းၼႆ ႁဝ်းၵေႃႈလႆႈၵႂႃႇလဵၼ်ႈၵႂႃႇလႄႇၸိူင်ႉပိူၼ်ႈၼင်ႇပိူၼ်ႈၵေႃႈၼေႃႈ မီးၶလိပ်ႉမီးသင်မႃးလူင်းပၼ်ၼႆၵေႃႈ။ ၶွပ်ႈၸႂ်ယႂ်ႇၼမ်ၶႃႈ မႂ်ႇသုင်ၶႃႈ။ Enter into